မႂ်ႇသုင်တင်းသဵင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶဝ် မႃးလႄႇတူၺ်းၼႂ်းပွႆး ဢမ်ႇၼၼ် ၼႂ်းငၢၼ်းၼႆၶႃႈၼေႃႈ။ ၼႂ်းငၢၼ်း 10 ၸႃႇတိၽၼ်း 10 ၸႃႇတိၽၼ်း မႄႈသၢႆၼႆၶႃႈၼေႃႈ။ တီႈၼႆႈၼႆႉ မီးၵူႈၸၢဝ်းၶိူဝ်းၶႃႈၼေႃႈ။ ၼႆႉၶႃႈ မႁႃႇၸၸၼ်ႇ 10 ၸႃႇတိၽၼ်းၼႆၶႃႈ။ ပေႃးဝႃႈၽၢႆႇတႆးၵေႃႈ တေပဵၼ်ဝႃႈ 10 ၸိူဝ်ႉၶိူဝ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 10 ၸၢဝ်းၶိူဝ်းၼႆၶႃႈၼေႃႈ။ ၼႆႉၶႃႈ ပၢႆႉၼႆႉၵေႃႈ တေပဵၼ်တၢင်းၶဝ်ႈမၼ်းထႅင်ႈတၢင်းၼိုင်ႈၼႆၶႃႈၼေႃႈ။ တၢင်းၼႆႉၼႆႉ မၼ်း တၢင်းၼႆႉၵေႃႈ တေပဵၼ်တီႈပိူၼ်ႈၶၢႆတၢင်းၵိၼ်တၢင်းလဵၼ်ႈၼႆၶႃႈၼေႃႈ။ မီးၸေးမူတ်းၶႃႈ။ မီးၵူႈၸိူဝ်ႉၵူႈမဵဝ်းၶႃႈ တီႈၼႆႈၶႃႈၼေႃႈ။ တေမီးလၢႆလၢႆမဵဝ်းၶႃႈၼေႃႈ။ ၼႆႉၶႃႈ တၢင်းၼႆႉၵေႃႈ တေပဵၼ်တီႈၼင်ႈလဵၼ်ႈၼႆႉၶႃႈ။ တၢင်းႁဝ်းမႃးမိူဝ်ႈၵႆႈၼႆႉၶႃႈၼေႃႈ။ တၢင်းၼႆႉၵေႃႈ ၶဝ်ႈၵႂႃႇတၢင်းၼႂ်းပုၼ်ႉတိၵ်းတိၵ်းၶႃႈၼႆႉၶႃႈ။ သိၼ်ၶႃႉဢူဝ်းထွပ်ႉၼႆႉၶႃႈၼေႃႈ။ မၼ်းၸင်ႇဝႃႈ တၢင်းၵိၼ်တၢင်းယမ်ႉ ၶွင်ႁၢင်ႈလီႁၢင်ႈလဝ်းၼႆႉၵေႃႈမီးၶႃႈ ၼႆႉၶႃႈၼေႃႈ။ တီႈထႆႇၶႅပ်းႁၢင်ႈၶႅမ်ႉၶႅမ်ႉၵၼ်ၼႆႉၶႃႈ။ မႃးတူၺ်းၵူၼ်းထႆႇဢိတ်းၶႃႈၼေႃႈ။ တီႈၼႆႈၶႃႈ တီႈထႆႇၶႅပ်းႁၢင်ႈလီလီၼႆႉၵေႃႈမီးၶႃႈၼေႃႈ။ ၼႆႉၶႃႈၼေႃႈ။ ဝၼ်းထီႉ 6 ထိုင်ဝၼ်းထီႉ 11 ၼႆႉၶႃႈ မၼ်းတေမီးၶႃႈၼေႃႈ။ ဝၼ်းထီႉ 6 ထိုင်ဝၼ်းထီႉ 11 လိူၼ်ထၼ်းဝႃးၼႆႉၶႃႈၼေႃႈ။ လိူၼ်ၼႆႉၼိုင်ႈၶႃႈၼေႃႈ။ ၼႆႉၶႃႈ ႁဝ်းၶႃႈပႆၶဝ်ႈၵႂႃႇတၢင်းၼႂ်းၸွမ်းၵၼ်တိၵ်းတိၵ်းၼႆႉၶႃႈၼေႃႈ။ တၢင်းၶၢင်ႈၼႆႉၵေႃႈ မၼ်းၵေႃႈတေယၢဝ်းလူင်းၵႂႃႇထိုင်တၢင်းၼႂ်းပုၼ်ႉၶႃႈၼေႃႈ။ တေမီးလၢႆလၢႆၸိူဝ်ႉလၢႆလၢႆမဵဝ်းၼႆႉၶႃႈ။ ၶႂ်ႈၵိၼ်တၢင်းၵိၼ်ႁႅင်ႈ တၢင်းၵိၼ်သုၵ်း တၢင်းၵိၼ်လိပ်းၼႆႉၵေႃႈ မီးမူတ်းၶႃႈ။ ၶဝ်ႈမုၼ်းၶဝ်ႈလၢမ်းၼႆႉၵေႃႈ မီးၶႃႈၼေႃႈ။ ၼႆႉၵေႃႈ တေပဵၼ်ၼွင်ၼမ်ႉၼႆႉတႄႉ ၶႃႈၶိုၼ်းမႃး ဢဝ်မႃးၼင်ႈလဵၼ်ႈ ၵတ်းၵီႈယဵၼ်ယဵၼ်ၼႆႉၶႃႈ။ ၼႆႉၶႃႈ သိူဝ်ႈတီႈပဵၼ်သၢပ်ႇပုၼ်ႉၼႆႉၵေႃႈမီး ၼႆႉၶႃႈ။ တၢင်းၵိၼ်ၼႆႉၵေႃႈမီးၶႃႈ။ တၢင်းၵိၼ်ဢၼ်ပဵၼ် တီႈပဵၼ် တၢင်းၵိၼ်ဝၢၼ်ၼၼ်ႉၶႃႈၼေႃႈ။ တၢင်းၵိၼ်ဝၢၼ် ယဝ်ႉၵေႃႈ မၢၵ်ႇမူင်ႈၼႆႉၶႃႈၼေႃႈ။ တီႈပဵၼ်သူမ်ႈၵေႃႈမီးၶႃႈ။ ဢၼ်ၼၼ်ႉၵေႃႈ တီႈပဵၼ်ၵေႃႇၽီႇၼႆႉၵေႃႈမီးၶႃႈ။ မၢၵ်ႇမူင်ႈၵေႃႈ တေမီးလၢႆမဵဝ်းၶႃႈၼေႃႈ။ ၼၼ်ႉၵေႃႈ တေပဵၼ်လၢၼ်ႉၵႃႇၾႄး ၵပ်းၵေႃႇၽီႇၼႆႉၵေႃႈလႆႈ။ ၼမ်ႉပၼ်ႇၵေႃႈမီးၶႃႈ။ ၼမ်ႉၵတ်းၼမ်ႉယဵၼ်ၼႆႉၶႃႈ။ မီးၵူႈၸိူဝ်ႉၵူႈမဵဝ်းၼၼ်ႉၶႃႈ ပီႈၼွင်ႉၶဝ်။ ၶဝ်ႈမႃးတၢင်းၼႂ်းၼႆႉတႄႉ ႁၼ်သင်ၵေႃႈ ၶႂ်ႈၵိၼ်ၵႂႃႇမူတ်းၼေႃႈၶႃႈ ပီႈၼွင်ႉၶဝ်ဝႃႈၼႆႉ။ ႁဝ်းတႄႉ မႃးၶႃႈၼေႃႈ တႄႉ ႁၼ်သင်ၵေႃႈ ဢိမ်ႇမူတ်းဢဝ်ၼႆႉ ပီႈၼွင်ႉၶဝ်ၼေႃႈ။ ၼႆႉၶႃႈ တီႈၼႆႈၵေႃႈ တေပဵၼ်တီႈလႂ် ၶႅပ်းႁၢင်ႈထႅင်ႈၶႃႈၼေႃႈ။ တီႈႁၢင်ႈၵႃႇတူၼ်းၼႆႉၶႃႈၼေႃႈ။ တီႈၼင်ႈၵေႃႈ ပိူၼ်ႈႁဵတ်းဝႆႉပၼ်ၶႃႈၼေႃႈ။ ပေႃးဝႃႈႁဝ်းပႆၵႂႃႇဢၼ်ယဝ်ႉၼႆႉ ၶႃၵူၼ်ႈၼႆႉ ၶႂ်ႈၼင်ႈလိုဝ်ႈႁိူဝ်ႉၼႆႉၵေႃႈ တေမီးၶႃႈၼေႃႈ။ တီႈၼင်ႈလိုဝ်ႈႁိူဝ်ႉ တီႈၼင်ႈလဵၼ်ႈၼၼ်ႉၶႃႈၼေႃႈ။ ၼႆႉၶႃႈ လႅတ်ႇၵေႃႈ လႅတ်ႇမႃးဢိတ်းၼိုင်ႈၼႆႉၶႃႈၼေႃႈ။ မိူဝ်ႈႁဝ်းတေၸႃႉၶဝ်ႈမိူဝ်းလႄႈ ပေႃးဝႃႈႁဝ်းၶဝ်ႈမိူဝ်းထိုင်ၼႂ်းပုၼ်ႉၼေႃႈ ႁဝ်းၵေႃႈတေႁူမ်ႈႁင်းၵူၺ်းမၼ်းၶႃႈၼေႃႈ။ ၼႆႉၶႃႈ မႃးလၢႆၵူၼ်းထႆဢိတ်း ၼႆႉ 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 ၼႆႉၶႃႈၼႆႉ မႃးတူၺ်းၵူၼ်းထႆဢိတ်းၼႃႇ ၼႆႉၶႃႈ ဢဝ် ပၢႆႉပၢႆႉ ႁႄႇလူဝ်ႇ ၼႆႉၶႃႈၼႃႇ ၼႆႉၶႃႈ မိူဝ်ႈႁဝ်းၵႂႃႇၼႆႉ မၼ်းလႆႈလၢတ်ႈၵႂၢမ်းဝႆႉၼၼ်ႉၶႃႈၼႃႇၼေႃႈ ႁဝ်းၵေႃႈ ၸင်ႇလႆႈမႃးလၢတ်ႈၵႂၢမ်းတီႈလင်ၼႆႉၶႃႈ ၼႆႉၶႃႈ တီႈၼႆႈၵေႃႈ တေပဵၼ်မိူၼ်ၸိူင်ႉဝႃႈ မိူၼ်ၸိူင်ႉဝႃႈပဵၼ်ၽၵ်းၼၼ်ႉၶႃႈၼႃႇၼေႃႈ ပဵၼ်ၽၵ်းဢၼ်ပိူၼ်ႈၽုၵ်ႇၼၼ်ႉၶႃႈ။ တီႈၼႆႈၵေႃႈပဵၼ်တီႈပိူၼ်ႈ တီႈၼႆႈၵေႃႈပဵၼ်ဝေးထီး ပဵၼ်တီႈပိူၼ်ႈၶိုၼ်ႈႁွင်ႉၵႂၢမ်းၼၼ်ႉၶႃႈၼႃႇၼေႃႈ။ ပေႃးၵၢင်ၶိုၼ်းမႃးၶႃႈၼေႃႈ ၵၢင်ၶိုၼ်းမႃးၵေႃႈတေမီးၵူၼ်းမႃးႁွင်ႉၵႂၢမ်းၼၼ်ႉၶႃႈ။ ၼႆႉၶႃႈ မႃးတူၺ်းၵူၼ်းထႆတႄႉၶႃႈ။ တီႈၼႆႈၶႃႈ ၸုမ်းၼႆႉၵေႃႈတေပဵၼ်ၸုမ်းတီႈပိူၼ်ႈၸႅၵ်ႇ မိူၼ်ၸိူင်ႉဝႃႈ ၽၵ်းယိူဝ်ႈၼၢင်းၶဵဝ်ၼၼ်ႉၶႃႈၼႃႇ။ ၼႆႉၶႃႈ ၶဵင်ႇဝေးထီး ၶဵင်ႇႁွင်ႉၵႂၢမ်း ၶဵင်ႇႁွင်ႉၵႂၢမ်းၵေႃႈ တေမီးလၢႆတီႈၶႃႈၼေႃႈ။ တေမီးတီႈ တၢင်းၼွၵ်ႈၼႆႉ တီႈၼိုင်ႈၼၼ်ႉၶႃႈၼေႃႈ။ ၶဵင်ႇႁွင်ႉၵႂၢမ်းၼႆႉ မၼ်းတေမီးသၢမ်တီႈလဵဝ်ၶႃႈၼႃႇ။ ၼႆႉၶႃႈ တၢင်းပုၼ်ႉၵေႃႈ ပဵၼ်တၢင်းၶဝ်ႈထႅင်ႈၶႃႈၼေႃႈ။ တၢင်းပုၼ်ႉၶႃႈၼေႃႈ တၢင်းပုၼ်ႉၵေႃႈ ပဵၼ်တၢင်းၶဝ်ႈထႅင်ႈ။ တီႈၼႆႈၵေႃႈ ပဵၼ်တီႈထႆႇၶႅပ်းႁၢင်ႈထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၼႆႉၶႃႈ 10 ၼႆႉၼေႃႈ 10 မႁႃႇၸၸၼ်ႇ 10 ၸႃႇတိၽၼ်းၼႆႉၶႃႈၼေႃႈ။ ၼႆႉ တီႈၼႆႈၵေႃႈ တေပဵၼ်ၸုမ်းၼၼ်ႉၶႃႈၼေႃႈ။ ပဵၼ်ၸုမ်းၽႂ်ၸုမ်းမၼ်းၶႃႈၼေႃႈ။ မၼ်းတေဝႃႈ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၼႆႉၶႃႈၼေႃႈ ပီႈၼွင်ႉၶဝ်ၼႆႉၶႃႈ။ တီႈၼႆႈ ႁမ်ႉတေပဵၼ်ၸုမ်းၼႆႉၼႃႇ ႁဝ်းၶႃႈၵေႃႈ ဢမ်ႇပေႃးမေႃလၢတ်ႈယဝ်ႉ။ ၸုမ်းပီႈၼွင်ႉလွႆၶႃႈၼေႃႈ ၼႆႉၼႃႇ။ ၸုမ်းလႃးႁူႇလႃႉ ၸုမ်းလႃးႁူႇၼေႃႈ ဢႃႇၶႃႇမူႇၶႃႈၼႃႇ။ ၶႃႈၵေႃႈ ဢမ်ႇပေႃးႁူႉလွင်ႈမၼ်းၼႄႇ။ တၢင်းၼႂ်းပုၼ်ႉၵေႃႈ ပိူၼ်ႈတေႁဵတ်းပၢႆႉမၼ်းၼမ်ၼႃႇၶႃႈၼေႃႈ။ ဢၼ်ပဵၼ် 10 10 ၸိူဝ်ႉၶိူဝ်းၼႆႉ ပိူၼ်ႈတေႁဵတ်းပၢႆႉဝႆႉမူတ်းၶႃႈၼေႃႈ 10 ၸိူဝ်ႉၶိူဝ်းၼႃႇ။ ၼႆႉၶႃႈ တၢင်းၼႆႉၵေႃႈ တေပဵၼ် ႁဝ်းတိုၵ်ႉတေၵႂႃႇ တေပဵၼ်သုမ်ႉ ပဵၼ်သုမ်ႉၼႆႉၶႃႈၼေႃႈ ပီႈၼွင်ႉ ၸိူဝ်ႉၶိူဝ်းလႂ် ၸိူဝ်ႉၶိူဝ်းၼၼ်ႉၼႆႉၶႃႈၼေႃႈ။ တေတၢင်းၼႂ်းပုၼ်ႉၵေႃႈ တေမီးမူတ်းၶႃႈ ဢၼ်ပဵၼ် 10 ၸိူဝ်ႉၶိူဝ်း 10 ၸၢဝ်းၶိူဝ်းၼၼ်ႉၶႃႈၼေႃႈ။ ၼႆႉၶႃႈ မႁႃႇသၸၼ် 10 သတိၽၼ်း ၼႆႉၶႃႈၼေႃႈ မႄႈသၢႆၶႃႈၼေႃႈ။ ၶႃႈၵေႃႈလိုမ်းလၢတ်ႈဢၼ်ၼႆႉၼႆႉ ယူႇတၢင်းမႄႈသၢႆၼႆႉၶႃႈ မီးႁိမ်းတၢင်းလူင်ၼႆႉၶႃႈၼေႃႈ။ ဢႃး လႄႈ ပိူၼ်ႈႁဵတ်းပဵၼ်လၢႆဝၼ်းလူးၶႃႈၼႆႉ။ ၵႃႈၶႂ်ႈမႃးတႄႉၵေႃႈ မႃးတႄႉ ၵၢင်ဝၼ်းၵေႃႈလႆႈ ၵၢင်ၶိုၼ်းၵေႃႈလႆႈ။ ၼႆႉၵေႃႈတေပဵၼ်လႃးႁူႇၶႃႈၼေႃႈ။ ၼႆႉၶႃႈ ၼႆႉၵေႃႈတေပဵၼ်ပီႈၼွင်ႉလႃးႁူႇၶဝ်ၶႃႈၼေႃႈ။ ပိူၼ်ႈႁဵတ်း 24 ၸူဝ်ႈမူင်းၶႃႈၼေႃႈ။ ၵၢင်ၶိုၼ်းၵေႃႈမီး ၵၢင်ဝၼ်းၵေႃႈမီးၶႃႈ။ မႃးတႄႉၶၢဝ်းလႂ်ၵေႃႈလႆႈၼႆႉ ဢဝ်တႄႉမႃးတႄႉတူၺ်းၵၢင်ဝၼ်းၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၵေႃႈတေပဵၼ်ပီႈၼွင်ႉလၢဝ်းၶႃႈၼေႃႈ။ ပီႈၼွင်ႉမိူင်းလၢဝ်းၶႃႈၼႃႇ ၼႆႉၶႃႈ။ ၸုမ်းၽႂ်ၸုမ်းမၼ်းၶႃႈၼေႃႈ ၼႆႉၶႃႈ။ ပေႃးဝႃႈတၢင်းၼႆႉၼႆႉ ဝႃႈတေပဵၼ်ပီႈၼွင်ႉၶႄႇၶႃႈၼေႃႈ တေပဵၼ်သီလႅင်လႅင်ၼႆႉၶႃႈၼေႃႈ ၼႆႉၶႃႈ။ ဢေႃႈ ၼႆႉၶႃႈ သုမ်ႉဢၼ်ၼၼ်ႉၵေႃႈ တေပဵၼ်သုမ်ႉပီႈၼွင်ႉၶႄႇၼၼ်ႉၶႃႈၼႃႇ။ တၢင်းၼႆႉၶႃႈၼႆႉ ႁဝ်းၶႃႈ ပီႈၼွင်ႉၶဝ် မိူဝ်းတေတူၺ်း တီႈသုမ်ႉပီႈၼွင်ႉတႆးၼႆႉၶႃႈ။ ပီႈၼွင်ႉတႆးၵေႃႈ ယူႇတၢင်းၼႂ်းပုၼ်ႉၶႃႈၼေႃႈ။ မိူဝ်ႈႁဝ်းၶႃႈမႃးၼႆႉ တေပဵၼ်ဝၼ်းလႅၵ်ႈၼႆႉၼေႃႈ ဝၼ်းဢွၼ်တၢင်းၼႆႉၶႃႈ။ ယၢင်ႇၼႆႉ ဝၼ်းပိူၼ်ႈတႄႇမၼ်းၼႆႉၶႃႈ။ မိူၼ်ၸိူင်ႉဝႃႈ ဝၼ်းပိူၼ်ႈတႄႇမၼ်း ပိူၼ်ႈပႆႇဢဝ်ၶူဝ်းဢဝ်ယၢင်ႇမႃးၼမ် တႄႉတႄႉဝႃႈဝႃႈၵႃႈႁိုဝ်ၼၼ်ႉၼေႃႈ။ ပိူၼ်ႈတိုၵ်ႉဢၼ်ပဵၼ်တႄႇၸႃႉဢဝ်မႃး ပိူၼ်ႈတိုၵ်ႉတႄႇဢဝ်မႃး ပႆႇထိုင်ၼၼ်ႉၶႃႈၼေႃႈ။ ႁဝ်းၶႃႈမႃးဢွၼ်ၵၼ်လႄႈၼႃႇ မႃးဝၼ်းထီႉ ဝၼ်းပိူၼ်ႈတႄႇမၼ်းလႄႈ မၼ်းၵေႃႈဢမ်ႇပေႃးလႆႈႁၼ် ပုၼ်ႉၵေႃႈဢမ်ႇပေႃးၼမ်ၵႂႃႇၶႃႈ ၼႃႇၶႃႈ။ ထိုင်ယဝ်ႉၶႃႈ ၼႆႉ တီႈထႆႇၶႅပ်းႁၢင်ႈလီလီၶႃႈ သတိၽၼ်းထႆးယႂ်ႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၸၢဝ်းၶိူဝ်းပီႈၼွင်ႉတႆးၼႆႉၶႃႈၼေႃႈ။ ၼႆႉၶႃႈ ၼႆႉ မႃးတူၺ်းၶႃႈ ႁၼ်လႄႈ လႄႈ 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 ဢူဝ်ႇၶေႇ ဢူဝ်ႇၶေႇ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈလၢၼ်ႉတၢင်းၵိၼ် လၢၼ်ႉဢႃႁၢၼ်ၼႃႇၶႃႈ။ လၢၼ်ႉ ၵူႈၸဝ်ႈၵူႈမဵဝ်းၶႃႈ ၶဝ်ႈသဵင်ႈၶဝ်ႈသွႆး မီးမူတ်းၶႃႈ ၼႆႉၶႃႈ။ ႁဝ်းၶႃႈ ဢွၼ်ၵၼ်ၶိုၼ်ႈမိူဝ်းတူၺ်းတၢင်းၼိူဝ်ၼႃႇၶႃႈၼေႃႈ ၼႆႉၶႃႈ။ ၵူၼ်းမႃးလႄႇၵေႃႈ တေမီးၼမ်ၽွင်ႈၶႃႈၼေႃႈ။ ၼွင်ႉၼွင်ႉၶဝ်ၶႃႈၼႆႉ ၼွင်ႉၼွင်ႉၶဝ် တိုၵ်ႉတေလူင်းမႃးၶႃႈၼႆႉ။ ဢၼ်လႂ် ထႆႇၵႂႃႇ ယိုၵ်ႉ ယိုၵ်ႉ ယိုၵ်ႉမိုဝ်းသွင်ၼိဝ်ႉ ဢၼ်လႂ်လႂ် ယိုၵ်ႉမိုဝ်းသွင်ၼိဝ်ႉ ႁၢင်ႈလီၼႃႇၼွင်ႉ ၼႆႉၶႃႈ။ ႁဝ်းၶႃႈမႃးၺႃးၼွင်ႉၶဝ်ၼႆႉၶႃႈ ၼွင်ႉၼွင်ႉၶဝ် မႃးပႂ်ႉသုမ်ႉၼႆႉၶႃႈၼေႃႈ။ ၼႆႉၶႃႈ တီႈထႆႇၶႅပ်းႁၢင်ႈတၢင်းၼိူဝ်ၼႆႉၵေႃႈ မီးထႅင်ႈတီႈၼိုင်ႈၶႃႈၼေႃႈ။ ပိူၼ်ႈပႆႇဢဝ်ယၢင်ႇမႃးထိုင်ၼမ်ၶႃႈၼေႃႈ ပိူၼ်ႈတိုၵ်ႉဢဝ်မႃး ဢဝ်မႃးၵေႃႈ ပႆႇၼမ်ၶႃႈၼေႃႈ။ ၼႆႉၶႃႈ ထႆႇလူင်းၵၼ်တႄႉပုၼ်ႉၶႃႈ။ မႃးတူၺ်းၵူၼ်းထႆးၼႃႇၼေႃႈ။ ၼႆႉၶႃႈ ဢလူဝ်း ၵူၼ်းၵေႃႈ တေၼမ်ၽွင်ႈၵၼ်ၼႃႇ။ ဢၼ်ၼႆႉ ပိူၼ်ႈတိုၵ်ႉတေၵႂႃႇတႄႇ ၵႂႃႇလိူၼ်း ၵႂႃႇတႄႇဢဝ်တီႈလၢၼ်ပုၼ်ႉမႃးၼေႃႈ တီႈလၢၼ်မႄႈသၢႆ ပႆမႃးၸွမ်းတၢင်းလူင်ၵေႃႈ ထႅဝ်ယၢဝ်းယၢဝ်း လိူၼ်းထႅဝ်ၼိုင်ႈၼႃႇ လိူၼ်းၶပူၼ်းၼိုင်ႈၼႃႇၼေႃႈ။ ပိူၼ်ႈၸင်ႇဝႃႈ ပိူၼ်ႈတင်ႈထႅဝ်ၵေႃႈမႃး ပႆမႃးၼၼ်ႉၼႃႇၼေႃႈ။ ပီႈၼွင်ႉၵေႃႈ ပီႈၼွင်ႉၶႄႇၼၼ်ႉၶႃႈၼေႃႈ ၼႃႇၶႃႈ ပီႈၼွင်ႉၶႄႇၼႃႇၶႃႈ။ ၼႆႉ ႁၢင်ႈလီႁၢင်ႈငၢမ်းလၢႆလၢႆၶႃႈၼေႃႈ ပီႈၼွင်ႉၶဝ်ဝႃႈ မႄႈသၢႆ မႄႈသၢႆၼႃႇၶႃႈ မႃးလႄႇၵၼ်လႆႈယူႇၶႃႈၼေႃႈ။ ၼႆႉၶႃႈ 1 ပီမီးၼိုင်ႈပွၵ်ႈၶႃႈၼေႃႈ။ ၼႆႉၶႃႈ တၢင်းပုၼ်ႉၵေႃႈ တေပဵၼ်ပီႈၼွင်ႉတႆး ၼႆႉၵေႃႈ တေပဵၼ်ပီႈၼွင်ႉတႆးၶိုၼ်ၼႃႇၶႃႈၼေႃႈ။ ပိူၼ်ႈတေႁဵတ်းၶဝ်ႈမုၼ်းၶႅပ်ႇ ၼႆႉၶႃႈၼေႃႈ။ ပီႈၼွင်ႉၵေႃႈ ပဵၼ်ပီႈၼွင်ႉတႆးၶိုၼ်ၼႃႇ။ တီႈတႆးၶႅပ်းႁၢင်ႈၼမ်ၼႃႇၶႃႈ ႁၢင်ႈၼူၵ်ႉႁၢင်ႈတူဝ်ၼႃႇၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၼႃႇၶႃႈၼေႃႈ။ ၼႆႉၶႃႈ တၢင်းပုၼ်ႉၵေႃႈ ပဵၼ်သုမ်ႉ သုမ်ႉၽႂ်သုမ်ႉမၼ်းၼၼ်ႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်တီႈတႆးၶႅပ်းႁၢင်ႈ တီႈဢၼ်ၼိုင်ႈၼႃႇၶႃႈၼေႃႈ ပီႈၼွင်ႉတႆးၶိုၼ်ၶဝ်ၶႃႈၼေႃႈ။ ၼႆႉၶႃႈ တီႈၼႆႈၵေႃႈမီး 10 သတိၽၼ်းၼႃႇၶႃႈၼေႃႈ။ မႁႃႇသၸၼ် 10 သတိၽၼ်းၼႃႇၶႃႈၼေႃႈ။ မႄႈသၢႆၼႃႇၶႃႈ။ ဢူဝ်ႈ ၼႆႉၶႃႈ တီႈၼင်ႈၵိၼ်လဵၼ်ႈ ဢေႃႈ တီႈၼႆႈၵေႃႈ တေပဵၼ်ပီႈၼွင်ႉတႆးလိုဝ်ႉၼႃႇၶႃႈ။ ႁဝ်းတူၺ်းပီႈၼွင်ႉတႆးၶိုၼ်ယဝ်ႉ ႁဝ်းၵေႃႈမႃးတူၺ်းပီႈၼွင်ႉတႆးလိုဝ်ႉၵႃႈၼႃႇၶႃႈၼေႃႈ။ ၼႆႉ မိူၼ်ၼႆႉ ႁဝ်းမႃးၼႆႉ တိုၵ်ႉမႃးႁၼ် မိူဝ်ႈၶႃႈတိုၵ်ႉၵႃႈလႆႈထႆႇဢိၼ်းၼႆႉၶႃႈၼေႃႈ ပီႈၼွင်ႉၶဝ်။ ထႆႇယႃႉတႄႉ ဢမ်ႇလႆႈၶႃႈၼေႃႈ မၼ်းမီးသဵင်ၵႂၢမ်းၶႃႈ မၼ်းတေပွႆႇသဵင်ၵႂၢမ်းလူင်းၸွမ်းၼႆၶႃႈၼေႃႈ။ ၵေႃႈလႆႈမႃးလၢတ်ႈၼႄပီႈၼွင်ႉၶဝ်ဝၢႆးလင်ၼၼ်ႉၶႃႈၼေႃႈ။ ဢေႃႈ ၼႃႇၶႃႈ ဢူဝ်ႈ ၵႃႈႁၢမ်းလီၼႃႇၶႃႈ ၼႆႉ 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 ၵႃႈၼႃႇၶႃႈ ၼႃႇၶႃႈ တီႈၼၼ်ႈၵေႃႈ ပဵၼ်တီႈပိူၼ်ႈၶၢႆတၢင်းၵိၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ မၵ်း ၼၼ်ႉၼႃႇၶႃႈ မိူၼ်ၸိူင်ႉဝႃႈ ပိူၼ်ႈမႃး တၢင်းၵိၼ်ၽႂ် တၢင်းၵိၼ်မၼ်း တၢင်းၵိၼ်ၸိူဝ်ႉၶိူဝ်းၽႂ် ၸိူဝ်ႉၶိူဝ်းမၼ်းၼႃႇၶႃႈ ပိူၼ်ႈဢဝ်မႃးၼႄၵၼ်။ တီႈၼၼ်ႈၵေႃႈ တေပဵၼ်ပီႈၼွင်ႉတႆးယူၼ်းၶႃႈၼေႃႈ သုမ်ႉပီႈၼွင်ႉတႆးယူၼ်းၶႃႈၼေႃႈ။ မီးၵူႈၸၢဝ်းၶိူဝ်းတႄႉၶႃႈၼႃႇၶႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇတၢင်းပုၼ်ႉၼႃႇၶႃႈၼေႃႈ။ တီႈၼၼ်ႈၵေႃႈ တေပဵၼ်သုမ်ႉပီႈၼွင်ႉမၢၼ်ႈၶႃႈၼေႃႈ ပီႈၼွင်ႉမျၢၼ်ႇမႃႇၶႃႈၼေႃႈ။ တီႈၼႆႈၶႃႈ တီႈၼႆႈၵေႃႈ တႆးယူၼ်းမိူၼ်ၵၼ်ၶႃႈၼေႃႈ။ ဢူဝ်ႈ ၼၼ်ႉၵေႃႈ ပဵၼ်သုမ်ႉတၢင်းၵိၼ် မီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၼႆႉၶႃႈ တေပဵၼ်ယၢဝ်းလူင်းမႃးၶႃႈၼေႃႈ။ ၼႆႉၶႃႈ ပေႃးဝႃႈမႃးၼႆႉ မႃးႁႃသိုဝ်ႉၵိၼ်လႆႈၼႆႉၶႃႈၼေႃႈ။ ပေႃးဝႃႈၶဝ် ပေႃးဝႃႈၵိၼ်လႆႈယူႇၼႆႉၼေႃႈ။ ၼႆႉၶႃႈ တူၺ်းပၼ်ယႃႇၵၢတ်ႇမၼ်းၼႆႉၶႃႈၼေႃႈ။ တူၺ်းတၢင်းႁၢင်ႈလီမၼ်းၸွမ်းၵၼ်ၼႆႉၶႃႈၼေႃႈ ပီႈၼွင်ႉ။ ၵမ်းၼႆႉ ႁဝ်းၶႃႈတေမႃးၸူပ်းဝီႇတီႇဢူဝ်ႇယဝ်ႉၼႆႉၶႃႈၼေႃႈ။ တေမႃးထၢၵ်ႈထၢႆႇယဝ်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ ထၢႆႇၵၼ်ပုၼ်ႉၼႆႉၶႃႈၼေႃႈ။ ၵေႃႈလႆႈမႃးႁၢတ်ႇတီႈၸုၵ်းၼႆႉၶႃႈ ၸုၵ်းၼႆႉ ၼႆႉ ၸူးၵၼ်ၼႃႈ ပၢႆႉပၢႆး။ ၸင်ႇၵွႆႈၺႃးၵၼ်မႃးထႅင်ႈ ၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼႃႈၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး လႄႈ ၵူတ်းသပ်ႉသၶရၢႆႉ ပၼ်ၶျွင်ႈယူႇထုပ်ႉ တႆးသမၢႆး ပၼ်ၽွင်ႈၼႃႈၶႃႈၼေႃႈ။ ၼႆႉၼႆႉၵေႃႈ ပဵၼ်တီႈပိူၼ်ႈႁဵတ်းပၢႆႉဝႆႉ တႃႇသိပ်းၸၢဝ်းၶိူဝ်းၼႃႈၶႃႈၼေႃႈ။ ၽႂ်ၶႂ်ႈမႃးလူမႃးဢၢၼ်ႇၼႆႉၵေႃႈ ဢၢၼ်ႇလႆႈၵၼ်ၼႃႈ။ ၵေႃႈတေပဵၼ် ပီႈၼွင်ႉတႆးၼႃႈ ထႆးယႂ်ႇၼႃႈၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်ထႅင်ႈတီႈၼိုင်ႈ တီႈပိူၼ်ႈမႃးႁွင်ႉၵႂၢမ်းၼႃႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေ မွၼ်းမွၼ်းပၢႆးပၢႆး ၸင်ႇၵွႆႈၺႃးၵၼ်မႂ်ႇထႅင်ႈၶႃႈၼေႃႈ။ ပီႈၼွင်ႉၶဝ် ၺႃးၵၼ်မႂ်ႇထႅင်ႈ ၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼႃႈၶႃႈၼေႃႈ။ ၼႆၶႃႈ ပၢႆးပၢႆး ယႃႇလိုမ်းပၼ်ႁႅင်း ယဵၼ်ယဵၼ်ၼႃႈၼွင်ႉၶႃႈၼေႃႈ။ ႁဝ်းၶႃႈမႃးတူၺ်း တုၵ်ႉၵတႃႇ သတိၵ်ႉတိူဝ်ႇ ၵၼ်ၸွမ်းၵၼ်ၼႃႈၶႃႈ။ မႂ်ႇသုင်ၶႃႈ။